မႂ်ႇသုင်ၶႃႈ မႂ်ႇသုင်ၼႆၶႃႈၼေႃႈ မႂ်ႇသုင်ပီႈၼွင်ႉတႆးႁဝ်းၶႃႈၼႆႉ တေယူႇတီႈၼႂ်းမိူင်းၸိုင်ႈတႆးလႄႈ မိူင်းၸိုင်ႈထႆးၼႆၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 14 လိူၼ်ထူၼ်ႈ 7 2019 ၶႃႈၼေႃႈ။ ၶၢဝ်းယၢမ်း 9 မူင်း 9 မူင်းၶႂၢႆးၼႆႉၼေႃႈ 9 မူင်း ၼႂ်းၸိုင်ႈထႆးၼႆႉၼေႃႈ ပေႃးပဵၼ်ၵႂၢမ်းထႆးၵေႃႈ 3 ထုမ်ႈၶိုင်ႈၼႆႉၼေႃႈ 3 ထုမ်ႈၶိုင်ႈ။ ဢၼ်ၼႆႉၵေႃႈ မႃးႁူပ်ႉၸွမ်း ႁူပ်ႉထူပ်းၸွမ်းၶၢဝ်ႇ ၸၢႆးယွတ်ႈၼုမ်ႇၼႆႉၶႃႈၼေႃႈ။ ၶမ်ႈၼႆႉၵေႃႈ တေမီးၶၢဝ်ႇလွင်ႈ ပၢင်တိုၵ်းၼႆႉၼေႃႈ ပၢင်တိုၵ်း ပၢင်တိုၵ်းသိုၵ်းသိူဝ်ၼႆႉၼေႃႈ ပၢင်တိုၵ်းၼႂ်းမိူင်းၸိုင်ႈတႆးႁဝ်းၶႃႈၼႆႉ မၼ်းၶႂ်ႈဝႃႈမီးၵူႈမိူဝ်ႈၵူႈဝၼ်းၼႆႉၼေႃႈ ပေႃးဝႃႈ သိုၵ်းမၼ်းၵေႃႈမီးၼမ်ၼေႃႈ မီးလၢႆမူႇလၢႆၸုမ်းၼႆႉၼေႃႈ ပၢင်တိုၵ်း သိုၵ်းတႆးလႄႈ သိုၵ်းလွႆၼႆႉၼေႃႈ သိုၵ်းလွႆ TNLA ပၢင်တိုၵ်းဝၼ်းထီႉ 13 လိူၼ်ထီႉ 7 2019 ၼႆႉၶႃႈၼေႃႈ သိုၵ်းလွႆ တၢႆၼိုင်ႈတူဝ်ၼႆႉၶႃႈၼေႃႈ ဢေႃႈ ႁႅင်းလႄႈဝႃႈ တၢႆၼိုင်ႈတူဝ်ၼႆႉၼေႃႈ ၸႂ်ႈတၢႆၼိုင်ႈၵေႃႉ ၵေႃႈဝႃႈ ပေႃးပဵၼ်ၵူၼ်းၼႆၵေႃႈ လီဝူၼ်ႉလႆႈယူႇၼႆႉၼေႃႈ ၵေႃႈဝႃႈ ယူႇၼိူဝ်ၽႅၼ်ႇလိၼ်ၸိုင်ႈတႆး သမ်ႉမႃးယိုဝ်းတႆးၶိုၼ်းၼႆႉၼေႃႈ ဢေႃႈ မၼ်းၵေႃႈဢမ်ႇၸႂ်ႈၵူၼ်းၼႃႇၼေႃႈ ၵေႃႈပဵၼ်သတ်းၼၼ်ႉၼႃႇလူး ပေႃးပဵၼ်သတ်း ပေႃးပဵၼ်ၵူၼ်းၵေႃႈ လီဝူၼ်ႉလႆႈၼႃႇၼေႃႈ ယူႇၼိူဝ်ၽႅၼ်ႇလိၼ်ၸိုင်ႈတႆး သမ်ႉမႃးယိုဝ်းၸဝ်ႈၶွင်ၽႅၼ်ႇလိၼ်ၶိုၼ်းၼႆႉၼေႃႈ မၼ်းၵေႃႈၵိုင်ႇလီတၢႆၼႃႇၼေႃႈ။ ၼႆႉပိူၼ်ႈဝႃႈ ပိုင်ႈႁူမ်ႈယႃႇႁၵ်ႉၽႂ်ၼႆႉၼေႃႈ သိူဝ်ၶူပ်းၵေႃႈၽႃႉၽႃႉၼႆႉၼေႃႈ ဢဝ်ၼႆႉတႄႉ ၽႃႉၽႃႉၼေႃႈ သိူဝ်ၶူပ်းၵူၺ်းၼႆႉၼေႃႈ ပေႃးဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ မၼ်းပဵၼ် ၸၢဝ်းၶိူဝ်းၼႆႉၼေႃႈ တႆးၶိူဝ်းသိူဝ်ၼႆႉၼေႃႈ ၶိူဝ်းသိူဝ် ၶိူဝ်းသိူဝ်လၢႆး မၼ်းၼၼ်ႉလႄႈ ႁဝ်းတႆးတႄႉ ဢမ်ႇဝူၼ်ႉတႃႇတေ တိုၵ်းၼိူဝ်ႉလိူတ်ႈၸၢဝ်းၶိူဝ်း တီႈယူႇၼိူဝ်ၽႅၼ်ႇလိၼ်ၸိုင်ႈတႆးၶိုၼ်းၼႆႉၼေႃႈ ဝႃႈႁိုဝ်ၵေႃႈ ယူႇၼိူဝ်ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼႆႉၼေႃႈ ၵေႃႈမိူၼ်ပီႈမိူၼ်ၼွင်ႉၵၼ်ၼႆႉၼေႃႈ တႄႇဝႃႈ သူၸဝ်ႈသမ်ႉဝႃႈၼၼ်ၼႆႉၼေႃႈ မႃးႁႃတိုၵ်းမႃးႁႃတေႃႇပီႈၼွင်ႉ တပ်ႉသိုၵ်းၸိုင်ႈတႆးႁဝ်းၶႃႈ ယူႇၵူႈမိူဝ်ႈၵူႈဝၼ်းၼႆႉၼေႃႈ မေႃယူႇမေႃသဝ်းၼႆႉၼေႃႈ ပေႃးဢမ်ႇလႆႈမႃးယိုဝ်းပိူၼ်ႈၵေႃႈ မဵဝ်းမၼ်းပျေႃႇၸႂ်ၼေႃႈ ဢေႃႈ ၵေႃႈ မေႃယူႇလီလီၼႆႉ မေႃယူႇမေႃၵိၼ်ၼႆႉၼေႃႈ ၵေႃႈၽၢႆႇတပ်ႉသိုၵ်းၸိုင်ႈတႆးၼႆႉၼေႃႈ ၵေႃႈ ဢမ်ႇပႃးၸႂ်တႃႇတေယိုဝ်းတႄႉတႄႉၼႆႉၼေႃႈ ၵေႃႈဝႃႈ လႆႈၵႅတ်ႇၶႄတူဝ်ၵူၺ်းၼႆႉၼေႃႈ ၵေႃႈဝႃႈ ပိူၼ်ႈမႃးယိုဝ်းၵွၼ်ႇၼႆႉၼေႃႈ ပိူၼ်ႈမႃးယိုဝ်းၵွၼ်ႇ လႆႈၵႅတ်ႇၶႄတူဝ်ဝႆႉၵူၺ်းၼႆႉၼေႃႈ ၵေႃႈ လႆႈတၢႆၵွၼ်ႇၼိုင်ႈတူဝ်ၼႆႉၼေႃႈ ၼိုင်ႈတူဝ် ၼိုင်ႈတူဝ်ၼိုင်ႈၵေႃႉ လႄႈၵေႃႈ သိမ်းလႆႈ မၢၵ်ႇၵွင်ႈၶႃႈၼေႃႈ မၢၵ်ႇၵွင်ႈႁႄ လႄႈၵေႃႈ ၶိူင်ႈၸႂ်ႉတိုဝ်းႁဝ်း ဢၼ်ၼႆႉၼေႃႈ ၵေႃႈမီးလၢႆလွင်ႈလၢႆမဵဝ်း ဢၼ်ၼႆႉၼေႃႈ တီႈတပ်ႉသိုၵ်းၸိုင်ႈတႆးႁဝ်းၶႃႈ သိမ်းလႆႈၼႆႉၼေႃႈ သိမ်းလႆႈမၢၵ်ႇမိုဝ်းၸိုၼ်းယၢမ်း ၶွင်သိုၵ်းလွႆၼေႃႈ သိုၵ်းလွႆ TNLA သိုၵ်းပလွင်ႈ သိုၵ်းပလွင်ႈ TNLA ၼႆႉၼေႃႈ။ ပဵၼ်ပၢင်တိုၵ်းၵၼ် မိူဝ်ႈဝၼ်းထီႉ 13 ၼေႃႈ ဝၼ်းထီႉ 13 လိူၼ်ထီႉ 7 2019 ၼႆႉၶႃႈၼေႃႈ။ ဢေႃႈၶႃႈ ၶၢဝ်ႇတွၼ်ႈၼိုင်ႈတႄႉ မႃးထွမ်ႇတၢင်းၶၢဝ်ႇ တွၼ်ႈထီႉသွင်ၼႆႉၶႃႈၼေႃႈ။ တွၼ်ႈထီႉသွင် မိူဝ်ႈၼႆႉ ဝၼ်းထီႉ 14 လိူၼ်ထီႉ 7 2019 ၼႆႉၶႃႈၼေႃႈ။ တီႈဢမ်းၽိူဝ်းႁၢတ်ႇယႂ်ႇၼႆႉၼေႃႈ ဢမ်းၽိူဝ်းႁၢတ်ႇယႂ်ႇ ၸင်ႇဝတ်ႉသူင်ၶလႃၼႆႉၼေႃႈ လႆႈမီးၵူၼ်းမိူင်းမၢၼ်ႈၼႆႉၼေႃႈ လႆႈလၵ်ႉပၢႆႈၶဝ်ႈမိူင်းမႃးၼႆႉၼေႃႈ မႃးယူႇတီႈၼႂ်းႁိူၼ်းလင်ၼိုင်ႈၼႆႉၼေႃႈ။ ၵေႃႈၼႆႉ ၸဝ်ႈၼႃႈတီႈပိူၼ်ႈ ၶဝ်ႈၵႂႃႇ ၶဝ်ၵေႃႈၵူတ်ႇထတ်း ၶဝ်ၵေႃႈႁၼ်ၼႆၼႆႉၼေႃႈ မီးၵူၼ်းယူႇၼႂ်းႁိူၼ်းလင်ၼၼ်ႉ တင်းၼမ်ၼႆၼႆႉၼေႃႈ တင်းၼမ် တင်းၼမ်တင်းလၢႆ မွၵ်ႈ တင်းမူတ်းမီးယူႇ 57 ၵေႃႉၼႆၶႃႈၼေႃႈ မီး 57 ၵေႃႉ လႄႈၵေႃႈ မီးၵူၼ်းပႂ်ႉႁိူၼ်းၵေႃႉၼိုင်ႈၼႆႉၼေႃႈ ဢသၢၵ်ႈ 40 ပီၼႆႉၼေႃႈ ပဵၼ်ၵူၼ်းၵႃႉၵူၼ်းၼၼ်ႉၼေႃႈ ပဵၼ်ၵူၼ်းၵႃႉၵူၼ်း ပေႃးၵႂၢမ်းထႆးဝႃႈ ႁွင်ႉၼၢႆးၼၢႆးၼႆႉၼေႃႈ ၵူၼ်းၵႃႉၵူၼ်း ၵႃႉၵူၼ်းမႃးႁႄႉ လႄႈၶၢႆၵႂႃႇမိူင်းမႃႇလေးသျႃးၼႆႉၼေႃႈ မႃႇလေးသျႃး မၢၼ်ႈႁွင်ႉမႃႇလေးသျႃး ပေႃးထႆးႁွင်ႉမႃႇလေးသျႃးၼႆႉၼေႃႈ ၼၼ်ႉၼေႃႈ။ ၸဝ်ႈၼႃႈတီႈၶဝ်ၵႂႃႇတူၺ်းတီႈၼႂ်းႁိူၼ်းလင်ၼၼ်ႉၼႆႉၼေႃႈ မီး တင်းမူတ်းမီးယူႇ 57 ၵေႃႉၼႆႉၼေႃႈ လႄႈၵေႃႈ ပဵၼ်ၵူၼ်းၸၢႆး 51 ၵေႃႉၼႆႉၼေႃႈ လႄႈၵေႃႈ ၵူၼ်းယိင်းႁူၵ်းၵေႃႉ လႄႈၵေႃႈ မီးၼၢင်းယိင်းဢွၼ်ႇ ထႅင်ႈၼိုင်ႈၵေႃႉၼႆႉၼေႃႈ ပဵၼ် 57 ၵေႃႉၼႆႉၼေႃႈ။ သဵၼ်ႈတၢင်းၶဝ်ႈမႃးၼႆႉတႄႉ ၼႃႈတီႈပိူၼ်ႈလႆႈသွပ်ႇထၢမ် ၵူၼ်းၼၼ်ႉ တီႈပဵၼ်ၼၢႆးၼၢႆးၼၼ်ႉၼေႃႈ ပဵၼ်ဢၼ်တီႈၵူၼ်းၵႃႉၵူၼ်းၼၼ်ႉ လၢတ်ႈဝႃႈ ဢဝ်ၶဝ်ႈမႃးတၢင်း ၸင်ႇဝတ်ႉရၼွင်းၼႆႉၼေႃႈ ၸင်ႇဝတ်ႉရၼွင်း လႄႈၵေႃႈ ၶဝ်ႈမႃးတၢင်းသုမ်ႇၽွၼ်းၼႆႉၼေႃႈ လႄႈၵေႃႈ ၶဝ်ႈမႃးယူႇဝႆႉတီႈၼႂ်းႁိူၼ်းတီႈ ဢမ်းၽိူဝ်းႁၢတ်ႇယႂ်ႇၼႆႉၼေႃႈ ဢမ်းၽိူဝ်းႁၢတ်ႇယႂ်ႇ လႄႈၵေႃႈ မႃးယူႇပႂ်ႉတီႈၼႆႈ လႄႈၵေႃႈ တေၶၢမ်ႈ ႁၼ်ၼေႃႈ ၶၢမ်ႈၸၢႆးလႅၼ်း ၶဝ်ႈၵႂႃႇတၢင်းမလေးသျႃးၼႆႉၼေႃႈ တႄႉၼႆႉ ဢမ်ႇတၼ်းလႆႈၶဝ်ႈဢႃႈ ဢမ်ႇတၼ်းလႆႈၶဝ်ႈလႄႈ ပိူၼ်ႈမႃးၺွပ်းလႆႈၵွၼ်ႇၼႆႉၼေႃႈ မႃးၺွပ်းလႆႈၵွၼ်ႇၵေႃႈ ဢမ်ႇလႆႈၵႂႃႇၼၼ်ႉၼေႃႈ ၵေႃႈမႆႈၵေႃႈ ဢမ်ႇတၼ်းလႆႈၵႂႃႇလႆႈႁွတ်ႈလႆႈၽႅဝ်ၼႆႉၼေႃႈ။ ၼႆႉၵေႃႈပဵၼ်ၶၢဝ်ႇပိူၼ်ႈဢဝ်ဢွၵ်ႇဝႆႉၼေႃႈ ၶၢဝ်ႇထႆးဢဝ်ဢွၵ်ႇဝႆႉႁႃႉ လႄႈၵေႃႈဢဝ်မႃးလၢတ်ႈၼႄပီႈၼွင်ႉႁဝ်းၶဝ်ၼႆႉၼေႃႈ လႄႈၵေႃႈလႆႈႁူႉလႆႈယိၼ်းၵၼ်ၼႆႉၼေႃႈ။ ၶၢဝ်ႇလၢႆလွင်ႈလၢႆမဵဝ်းၼေႃႈ ၶၢဝ်ႇၵၢၼ်မိူင်းၵေႃႈလီ ၶၢဝ်ႇႁႅင်းၵၢၼ်ယၢၼ်မိူင်းႁဝ်းၶႃႈၵေႃႈလီၼႆႉၼေႃႈ။ လႄႈၵေႃႈမိူဝ်ႈပူၼ်ႉမႃး မိူဝ်ႈဝၼ်းထီႉ 11 ၼႆႉၼေႃႈ ဝၼ်းထီႉ 11 လိူၼ်ထီႉ 7 2019 ၼႆႉၼေႃႈ တီႈ ၸင်ႇဝတ်ႉတၢၵ်ႇၼႆႉၼေႃႈ ၸင်ႇဝတ်ႉတၢၵ်ႇ ဢမ်းၽိူဝ်းမႄႈသွတ်ႇ ၸင်ႇဝတ်ႉတၢၵ်ႇ မၼ်းၵေႃႈ ၸဝ်ႈၼႃႈတီႈၽၢႆႇၸတ်းႁႃငၢၼ်းၼႆႉၼေႃႈ ၸဝ်ႈၼႃႈတီႈၽၢႆႇၸတ်းႁႃငၢၼ်းၶဝ်ၼႆႉ ပိူၼ်ႈလႆႈတူၺ်း လူင်းတူၺ်းသွပ်ႇ လူင်းၵူတ်ႇထတ်းၼႆႉၼေႃႈ ၵူတ်ႇထတ်းႁၼ် ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈၼႆႉၼေႃႈ ႁဵတ်းၵၢၼ်ၽိတ်းမၢႆမီႈၼႆႉၼေႃႈ ႁဵတ်းၵၢၼ်မိူၼ်ၸိူင်ႉဝႃႈ တီႈပိူၼ်ႈႁၢမ်ႈႁဵတ်းဝႆႉၼႆႉၼေႃႈ မိူၼ်ၸိူင်ႉဝႃႈ ႁဵတ်းၵၢၼ်ၼႆႉလႃႇၼႆႉ ႁဵတ်းၵၢၼ်ဝိၼ်းမေႃႇတေႃႇသၢႆႇ ႁပ်ႉၸၢင်ႈၼႆႉၼေႃႈ ဝိၼ်းမေႃႇတေႃႇသၢႆႇႁပ်ႉၸၢင်ႈ ပိူၼ်ႈၵေႃႈႁၢမ်ႈႁဵတ်းၼႆႉၼေႃႈ လႄႈၵေႃႈ ၶပ်းလူတ်ႉသၢမ်လေႃႉၼႆႉၼေႃႈ လႄႈၵေႃႈ ၶၢႆၶွင်ၼႆႉၼေႃႈ ဢေႃႈ ၸိူဝ်းၼႆႉပဵၼ်ၵၢၼ်တီႈဢၼ်ပိူၼ်ႈႁၢမ်ႈႁဵတ်းၼႆႉၼေႃႈ လႄႈ ၸိူဝ်းၼႆႉပဵၼ်တီႈ ၽၢႆႇၸတ်းႁႃငၢၼ်းပိူၼ်ႈၵေႃႈ ပသၢၼ်တင်းၸဝ်ႈၼႃႈတီႈဢၼ် ႁႂ်ႈပိူၼ်ႈမႃး တူၺ်းၵူၼ်းၶဝ်ႈမိူင်းၼႆႉၼေႃႈ မႃးၺွပ်းၵႂႃႇ ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆႉၼေႃႈ တီႈႁဵတ်းၵၢၼ်ၽိတ်းမၢႆမီႈ 10 ၵေႃႉၼႆႉၼေႃႈ 10 ၵႂႃႇလၢႆးၼႆႉၼေႃႈ 10 ၵႂႃႇလၢႆးၵေႃႈ မွၵ်ႈ 10 ၵေႃႉ 10 ၵေႃႉၼႆႉၼေႃႈ ဝႃႈမိူဝ်ႈလဵဝ်ၼႆႉ ၵၢၼ်တီႈပိူၼ်ႈႁၢမ်ႈႁဵတ်းၼႆႉၵေႃႈ မီးတင်းၼမ်ၼႆႉၼေႃႈ တီႈပိူၼ်ႈပၼ်ႁဵတ်းတႄႉ မၼ်းမီးဢေႇဢႃႈ ဢေႃႈ တီႈပိူၼ်ႈပၼ်ႁဝ်းၶႃႈႁဵတ်းၼႆႉ မၼ်းပၼ်ႁဵတ်းၵမ်ႇမၵွၼ်းၵူၺ်းၼႆႉၼေႃႈ ၸင်ႇဝႃႈႁဵတ်းၵေႃႇသၢင်ႈၼႆႉၵေႃႈ ႁဵတ်းၵမ်ႇမၵွၼ်းၼႆႉၼေႃႈ ၵမ်ႇမၵွၼ်းၵေႃႈ မၼ်းပေႃးႁဵတ်းသင်လႆႈၼမ်ၶႃႈၼႃႇၼေႃႈ မၼ်းၸင်ႇဝႃႈ ၶႃႈယိၼ်းတႆးၵေႃႉၶႃႈ လၢတ်ႈၼႄၶႃႈၼေႃႈ တႄႉၶႃႈတႄႉ ၶႃႈၵေႃႈဢမ်ႇလႆႈၵေႃႇသၢင်ႈၵေႃႈ ဝႃႈယိပ်းတလမဵတ်ႉၵေႃႈဢမ်ႇလႆႈ ယိပ်းၶွၼ်ႉၵေႃႈဢမ်ႇလႆႈၼႆၶႃႈၼေႃႈ။ ဢေႃႈ တႄႉၵေႃႈမၼ်းဝႃႈ ပေႃးယူႇတီႈၵေႃႇသၢင်ႈၼၼ်ႉလႄႈ တႄႉပေႃးယူႇတီႈႁိူၼ်းတႄႉ ယိပ်းလႆႈၵေႃႈယဝ်ႉၼေႃႈ။ ယူႇတီႈႁိူၼ်းတႄႉၵေႃႈ မီးၽႂ်မႃးႁၼ်ၼၼ်ႉၼေႃႈ။ လႄႈၵေႃႈ ယူႇတီႈႁွင်ႈတီႈႁိူၼ်းၼၼ်ႉလႆႈယိပ်းလႆႈယူႇဢႃႈၼေႃႈ။ ပေႃးယူႇတီႈၵေႃႇသၢင်ႈတႄႉ ၶႃႈတႄႉ ၶႃႈဢမ်ႇလႆႈႁဵတ်းၵၢၼ်ၵေႃႇသၢင်ႈၼႆႉၼေႃႈ။ ၵေႃႈႁဵတ်းၵၢၼ် ႁဵတ်းၵၢၼ်ထမ်းၶႂၢမ်းသဢၢတ်ႇဢႃႈၼေႃႈ မၼ်းႁဵတ်းၵေႃႇသၢင်ႈ။ ဢေႃႈၶႃႈ ၵမ်းၼႆႉ တေမႃးလၢတ်ႈၵၼ်ၼႆၶႃႈ။